မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 4 မူင်း 18 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ပၼ်မိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃလိၵ်ႈလၢႆးၵဵင်းမႂ်ႇ တိုၵ်းသူၼ်းၼႃႇ ၽူႈတေမႃးၶဝ်ႈပၢင်ပွႆးႁပ်ႉၸဵင် တေထိုင်ၼႆႉ ႁႂ်ႈၵူႈၵေႃႉ သႂ်ႇၽႃႈတူမ်းသူပ်းၵၼ်မႃး ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ပၢင်လိူၵ်ႈတင်ႈသွမ်ႈ တေဢမ်ႇၸၢင်ႈပဵၼ် ႁိပ်ႈၼႅတ်ႈ ၽူႈတႅၼ်းသၽႃးၸိူဝ်ႉၸၢတ်ႈ လၢတ်ႈၼႄၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈသွမ်ႈ တီႈၸႄႈဝဵင်းမိူင်းၵိုင်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် မီးၵူၼ်းမႃးယိုဝ်းသႂ်ႇႁိူၼ်း ႁူဝ်ပဝ်ႈ ၵိင်ႇၽႄ ၶေႃႇမသျိၼ်ႇပၢင်လိူၵ်ႈတင်ႈ ၸႄႈဝဵင်းၵျွၵ်ႉမႄးၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ တေပဵၼ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆႉၼေႃႈ ၸႄႈဝဵင်းၵဵင်းမႂ်ႇ ၸိုင်ႈထႆးၶႃႈ တေၸတ်းႁဵတ်း ပၢင်ပွႆးႁပ်ႉၸဵင် လိူဝ်ပွႆးပီမႂ်ႇတႆး တီႈၸႄႈဝဵင်းၵဵင်းမႂ်ႇ ၸိုင်ႈထႆး တီႈဝတ်ႉၵူႇတဝ်ႇၶႃႈ။ ႁူဝ်ၶၢဝ်ႇထီႉသွင်တႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တႃႇတေၸတ်းႁဵတ်းၶိုၼ်းၼႆႉၼေႃႈ ပၢင်လိူၵ်ႈတင်ႈသွမ်ႈ တီႈၸႄႈဝဵင်းမိူင်းၵိုင်ၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဢၼ်ၼႆႉပဵၼ်ၶေႃႇမသျိၼ်ႇ ၵႅမ်ႁူဝ်ပဝ်ႈၼႆႉၼေႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈ တီႈၸႄႈဝဵင်းၵျွၵ်ႉမႄး ၺႃးယိုဝ်းၼေႃႈ ၺႃးၵူၼ်းႁၢႆႉ ၶဝ်ႈမႃးယိုဝ်းၼႆႉၼေႃႈ။ ဢေႃႈၶႃႈ ၵေႃႈ ဢၼ်ၼၼ်ႉ ထုၵ်ႇသမ်ႇမႃး ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သမ်ႇမႃး ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်း ၵေႃလိၵ်ႈလၢႆးၵဵင်းမႂ်ႇ တေၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး ပီ 2115 ၼီႈ ၼႂ်းလိူၼ်တီႇသႅမ်ႇပႃႇ တေမႃးထိုင်ၼႆႉ ဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 2020 ၶႃႈ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၵဵင်းမႂ်ႇ ဢွၵ်ႇၶေႃႈပိုၼ်ၽၢဝ်ႇ တေၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး 2115 ၼီႈ တီႈဝတ်ႉၵူႇတဝ်ႇ ဢိူင်ႇသီၽုမ်း ၸႄႈဝဵင်းၵဵင်းမႂ်ႇ ၸိုင်ႈထႆး တႃႇၶၢဝ်းတၢင်း 3 ဝၼ်းၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ဢွၵ်ႇဝႆႉဝႃႈ ၽူႈမႃးၶဝ်ႈႁူမ်ႈပၢင်ပွႆး ၵေႃႇၸဵင်ပီမႂ်ႇတႆး 2015 ၼီႈ မိင်ႈပီ ပီၼႆႉ ဢမ်ႇဝႃႈၵၢင်ဝၼ်းၵၢင်ၶိုၼ်း ၵူႈၵေႃႉ ၽူႈတေမႃးၶဝ်ႈႁူမ်ႈပၢင်ပွႆး ႁႂ်ႈသႂ်ႇၽႃႈတူမ်းသူပ်း တူမ်းပၢၵ်ႇ မႃးၵၼ်သေၵမ်း ဝႃႈၼႆ။ တွၼ်ႈၶပ်းမၢႆၼိုင်ႈ ပၢင်ပွႆးတႄႇ ဝၼ်းထီႉ 13 လိူၼ်ထူၼ်ႈ 12 2020 ၶႃႈ။ လိူၼ်လွင်ႈ 12 ၶမ်ႈ လိူၼ်လွင်ႈ 14 ၶမ်ႈ ယၢမ်းၵၢင်ၶမ်ႈ ပိုတ်ႇပၢင်ပွႆး ၼႄၵႃႈၼူၵ်ႉတူဝ်း တင်းၵႃႈယိူင်း လႄႈ ႁွင်ႉၽဵင်းၵႂၢမ်း။ ဝၼ်းထီႉ 14 လိူၼ်ထူၼ်ႈ 12 လိူၼ် 12 လပ်း 15 ၶမ်ႈသမ်ႉ တေၶႃႇရဝႃႉ ၸဝ်ႈၶူးမေႃလိၵ်ႈတႆး ႁပ်ႉပီမႂ်ႇ ယဝ်ႉၵေႃႈ ၼႄတၢင်းၵႃႈယိူင်း လႄႈ ႁွင်ႉၽဵင်းၵႂၢမ်း။ ဝၼ်းထီႉ 15 လိူၼ်ထူၼ်ႈ 12 ဝၼ်းထီႉ 15 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 1 ၶမ်ႈ ဝၼ်းသမ်ႉ တွၼ်ႈၵၢင်ၼႂ် တေလူႇတၢၼ်း ၶဝ်ႈမႂ်ႇၼမ်ႉမႂ်ႇ ႁပ်ႉသိၼ်ႁပ်ႉၽွၼ်း ယဝ်ႉၵေႃႈ ၶႃႇရဝႃႉ ၵူၼ်းထဝ်ႈ ယၢမ်းၵၢင်ၶမ်ႈသမ်ႉ ၼႄတၢင်းၵႃႈယိူင်း လႄႈ ပၢင်ႁွင်ႉၽဵင်းၵႂၢမ်း ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ပၢင်ပွႆးၼႆႉၼေႃႈ ႁပ်ႉၸဵင် ႁိုဝ်ဝႃႈ ပွႆးပီမႂ်ႇတႆး ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ ၸတ်းႁဵတ်းၵၼ်မႃးယူႇ ၵူႈပီ ၵူႈပီၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈပီႈၼွင်ႉတႆးၶႃႈ ယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈပီႈၼွင်ႉတႆးၶႃႈ ယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ တေၸတ်းၵၼ်ႁႃႉ ၵေႃႈဝႃႈ မိူၼ်ၸွမ်းၼင်ႇ ၾိင်ႈငႄႈၾိင်ႈထုင်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မီးဝႆႉၼၼ်ႉၼႆႉၼေႃႈ လိူၼ်ၸဵင်မႂ်ႇ 1 ၶမ်ႈၼႆႉၼေႃႈ ၵေႃႈတေပဵၼ် ပီမႂ်ႇတႆးႁဝ်းၶႃႈၼႆႉၼေႃႈ။ ပီမႂ်ႇတႆးႁဝ်းၶႃႈၼၼ်ႉ တေမႃးဢွၼ်တၢင်းပိူၼ်ႈယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ ဢွၼ်တၢင်း ပီႈၼွင်ႉၸၢဝ်းလူၵ်ႈၶဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ႁၢင်ႈႁႅၼ်းတူဝ်ၵၼ်ဝႆႉတူဝ်တၼ်းၼႆႉၼေႃႈ။ ပေႃးဝႃႈၶႂ်ႈမႃးၶဝ်ႈပၢင်ပွႆး ပၢင်ပွႆးတေမီးၶိုၼ်ႈမိူဝ်ႈလႂ်ၼႆႉၼေႃႈ ၵေႃႈလိူၼ်ၼႃႈၼႆႉ လိူၼ်ထႆးၵေႃႈ လိူၼ်ထၼ်ဝႃးၶူမ်းၼႆႉၼေႃႈ လိူၼ်ဢင်းၵိတ်ႉၵေႃႈ လိူၼ်ထူၼ်ႈ 12 ၶႃႈ။ ပၢင်ပွႆးတေမီးယူႇ 3 ဝၼ်းၼႆႉၼေႃႈ ဝၼ်းထီႉ 12၊ 13 ယဝ်ႉၵေႃႈ 14 ၶႃႈ။ ဢၼ်ၼႆႉၵေႃႈ တေႁဵတ်းတီႈ ဝတ်ႉၵူႇတဝ်ႇၼႆႉၼေႃႈ။ ဢေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တေႁူႉၸၵ်းၵၼ်လီၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ ဝတ်ႉၵူႇတဝ်ႇ တီႈဝတ်ႉၵူႇတဝ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူၼ်ၼႃႈၼႆႉၼႆႉၼေႃႈ ပွႆးပီမႂ်ႇတႆးႁဝ်းၶႃႈၵေႃႈ ပီႈၼွင်ႉတႆးႁဝ်းၶႃႈ ဝူၼ်ႉမႃးတေၶဝ်ႈမႃးႁူမ်ႈပၢင်ပွႆးၵၼ်ၵေႃႈ တင်းၼမ်ၶႃႈ။ ပွႆးတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ပၢင်လိူၵ်ႈတင်ႈသွမ်ႈ တေဢမ်ႇၸၢင်ႈႁိပ်းၼႅတ်ႈ ၽူႈတႅၼ်းသၽႃးၸိူဝ်ႉၸၢတ်ႈ လၢတ်ႈၼႄၼင်ႇၼႆ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ပိုၼ်ၽၢဝ်ႇဝႃႈ တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်တင်း ၸဝ်ႈၼႃႈတီႈၵူႈၸုမ်း ၼင်ႇႁိုဝ်တေၸၢင်ႈၸတ်းပၢင်လိူၵ်ႈတင်ႈသွမ်ႈဝႆးဝႆး ၼႂ်းၸႄႈဝဵင်းမိူင်းၵိုင်။ ဝၼ်းထီႉ 12 လိူၼ်ထူၼ်ႈ 11 2020 ယူႇတီႈတပ်ႉသိုၵ်းရၶႅင်ႇ ဢေႇ ပိုၼ်ၽၢဝ်ႇဢွၵ်ႇဝႃႈ ၼႂ်းၸႄႈမိူင်းရၶႅင်ႇ ပိုၼ်ႉတီႈဢၼ်ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈၸိူဝ်းၼၼ်ႉ ၵွၼ်ႇပီ 2020 သဵင်ႈ ၵွၼ်ႇၼႃႈဝၼ်းထီႉ 31 လိူၼ်ထူၼ်ႈ 12 2020 ႁႂ်ႈလူင်ပွင်ၸိုင်ႈ ၶိုင်ပွင်ၸတ်းပၼ်ႁႂ်ႈယဝ်ႉတူဝ်ႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ မိူဝ်ႈဝႃး ဝၼ်းထီႉ 12 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉ ၵူၺ်းၼင်ႇၵဝ်ႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၵေႃႈ ပိုၼ်ၽၢဝ်ႇဢွၵ်ႇဝႃႈ ၵမ်ႉထႅမ်ၶေႃႈတုၵ်းယွၼ်း တပ်ႉသိုၵ်းရၶႅင်ႇ ပိုၼ်ႉတီႈဢၼ်ထုၵ်ႇယုၵ်ႉလိူၵ်ႈ ဢမ်ႇၸတ်းပၢင်လိူၵ်ႈတင်ႈဝႆႉၼၼ်ႉၼႃႇ ၼင်ႇႁိုဝ်တေၸၢင်ႈပဵၼ်ပၢင်လိူၵ်ႈတင်ႈသွမ်ႈဝႆးဝႆးၼၼ်ႉၼႃႇ ယူႇတီႈတပ်ႉသိုၵ်းမၢၼ်ႈသေ တေၶတ်းၸႂ်ဢုပ်ႇဢူဝ်းငူပ်ႉငီႉၵႂႃႇဝႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸၢႆးထုၼ်းဢေး ၽူႈတႅၼ်းသၽႃးၸိူဝ်ႉၸၢတ်ႈ ၶဵတ်ႇလိူၵ်ႈတင်ႈမၢႆ 7 ၸႄႈတွၼ်ႈလႆလႅမ် လၢတ်ႈဝႃႈ မိူဝ်ႈလဵဝ်ၼႆႉ ၽၢႆႇတပ်ႉသိုၵ်းၶဝ်ၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇသေ တုၵ်းယွၼ်းဝႆႉ ႁႂ်ႈႁဵတ်းပၢင်လိူၵ်ႈတင်ႈသွမ်ႈ။ ပေႃးမႃးတူၺ်းတႄႉ ယူႇတီႈၶွမ်ႇမသျိၼ်ႇၵေႃႈ ၵၢၼ်ၶဝ်တိုၵ်ႉမၢင်ႉဝႆႉယူႇလႄႈ တႃႇတေပဵၼ်ပၢင်လိူၵ်ႈတင်ႈသွမ်ႈ ၵမ်းသိုဝ်ႈတႄႉ ယူႇတီႈႁဝ်းၶႃႈသေ ဢမ်ႇပေႃးထၢင်ႇ ဢမ်ႇလႅပ်ႈပဵၼ်လႆႈ ဝႃႈၼႆ။ ၸွမ်းၼင်ႇပၵ်းပိူင်မၢႆမီႈၶွမ်ႇမသျိၼ်ႇၵေႃႈ ၵမ်ၵၢၼ်လိူၵ်ႈတင်ႈ ဢၼ်ၶဝ်တႅမ်ႈဢွၵ်ႇမီးဝႆႉၼၼ်ႉတႄႉ ပၢင်လိူၵ်ႈတင်ႈသွမ်ႈၼႆႉ တေလႆႈယၢၼ်ၵၼ်တင်းပၢင်လိူၵ်ႈတင်ႈၼႆႉ 2 ပီၵွၼ်ႇ ၸင်ႇတေလႆႈႁဵတ်း ဝႃႈၼႆ။ ပေႃးဢဝ်ၸွမ်းပၵ်းပိူင်ၶွမ်ႇမသျိၼ်ႇပၢင်လိူၵ်ႈတင်ႈဝႃႈတႄႉ ပၢင်လိူၵ်ႈတင်ႈသွမ်ႈၼႆႉ တေလႆႈယၢၼ်ၵၼ် 2 ပီယဝ်ႉ ၸင်ႇတေလႆႈၸတ်းႁဵတ်းၶႃႈ။ မိူၼ်ၼင်ႇမိူင်းသူႈႁဝ်းၶႃႈ မိူဝ်ႈပီ 2015 ၼၼ်ႉ ဢမ်ႇလႆႈၸတ်းပၢင်လိူၵ်ႈတင်ႈမႃး မိူဝ်ႈထိုင်မႃးပီ 2017 ၸင်ႇတေမႃးၸတ်းႁဵတ်းပၢင်လိူၵ်ႈတင်ႈသွမ်ႈၼၼ်ႉၶႃႈၼႃႇ။ ၸၢႆးထုၼ်းဢေး လၢတ်ႈၼႄၼင်ႇၼႆ။ မိူဝ်ႈပီ 2015 ၼၼ်ႉ ၼႂ်းၸႄႈဝဵင်းၵေးသီး မိူင်းၼွင် လႄႈ မိူင်းသူႈ ၸိုင်ႈတႆးပွတ်းၸၢၼ်းၼၼ်ႉၼႃႇ ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ၵူႈလွင်ႈလွင်ႈ ပတ်းပိုၼ်ႉမိူင်းႁူမ်ႈတုမ်မႃး ယွၼ်ႉငဝ်းလၢႆးၼႂ်းပိုၼ်ႉတီႈ ဢမ်ႇၼိမ်သဝ်းလႄႈ ထိုင်မႃးမိူဝ်ႈပီ 2017 ၸင်ႇတေလႆႈမႃးၸတ်းႁဵတ်းပၢင်လိူၵ်ႈတင်ႈသွမ်ႈၼႆယဝ်ႉ။ ဢေႃႈၶႃႈ ပေႃးၶႃႈလႆႈမႃးတူၺ်း ဝၼ်းမိူဝ်ႈၼႆႉၼႆႉၼေႃႈ ဢၼ်ၼႆႉၵေႃႈ တပ်ႉသိုၵ်းရၶႅင်ႇၶဝ်ၵေႃႈ တုၵ်းယွၼ်းႁႂ်ႈၸတ်းႁဵတ်းၶိုၼ်းပၢင်လိူၵ်ႈတင်ႈ တီႈမိူင်းရၶႅင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢႆႇတပ်ႉသိုၵ်းမၢၼ်ႈၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇထႅင်ႈၵမ်းၼိုင်ႈၼႆႉၼေႃႈ ဝႃႈ ႁႂ်ႈလႆႈၸတ်းႁဵတ်းၶိုၼ်းပၢင်လိူၵ်ႈတင်ႈ တီႈၸႄႈဝဵင်းမိူင်းၵိုင်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇသိုၵ်းမၢၼ်ႈၵေႃႈလီ သိုၵ်းရၶႅင်ႇၵေႃႈလီၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၶႂ်ႈမီးပၢင်လိူၵ်ႈတင်ႈၼႆႉၼေႃႈ တီႈမိူင်းရၶႅင်ႇလႄႈ တီႈမိူင်းၵိုင်ၼႆႉၼေႃႈ။ ဢေႃႈၶႃႈ ၼႆႉၶႃႈ ပေႃးၶႃႈတေမႃးတူၺ်း ပၵ်းပိူင်မၢႆမီႈၸိုင်ႈမိူင်းမီးဝႆႉၼၼ်ႉၼႆႉၼေႃႈ တေလႆႈႁၢင်ႇၵၼ် 2 ပီၶႃႈ ၼႂ်းၶၢဝ်းယၢမ်း 2 ပီၼႆႉၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ပီ 2020 ၵေႃႈပူၼ်ႉၶႃႈ ပီ 2022 ၼႆႉၼေႃႈ ၸင်ႇၵွႆႈၸတ်းႁဵတ်းပၢင်လိူၵ်ႈတင်ႈသွမ်ႈလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢၵ်ႇလၢႆးဝႆႉၼႆႉၼေႃႈ မိူဝ်ႈပၢင်လိူၵ်ႈတင်ႈ ဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉၼႆႉၼေႃႈ သမ်ႉဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ဝႃႈတေပဵၼ်တီႈမိူင်းယၶႅင်ႇၵေႃႈလီ တီႈၸႄႈဝဵင်းမိူင်းၵိုင်ၵေႃႈလီၶႃႈ။ ဢၼ်ၼႆႉၶဝ် ဢမ်ႇဝႃႈတေပဵၼ်ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇဝႃႈတေပဵၼ်လူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈ ၶဝ်လႆႈလၢတ်ႈဝႃႈၼႆႉၼေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေး ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ။ မိူၼ်ၼင်ႇၸႄႈဝဵင်းမိူင်းၵိုင်ၼႆႉၵေႃႈ ပဵၼ်ၼႃႈတီႈၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၵုမ်းၵမ်ဝႆႉၼႆႉၼေႃႈ။ မိူၼ်ၼင်ႇတီႈမိူင်းယၶႅင်ႇၼႆႉၵေႃႈ ပဵၼ်တပ်ႉသိုၵ်းယၶႅင်ႇၶဝ်ၵုမ်းၵမ်ဝႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ မီးၵူၼ်းႁၢႆႉမႃးယိုဝ်းသႂ်ႇႁိူၼ်းႁူဝ်ပဝ်ႈ ၵိင်ႇၽႄၶွမ်ႇမသျိၼ်ႇပၢင်လိူၵ်ႈတင်ႈ UEC ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ မႃးယိုဝ်းၵၢင်ၶမ်ႈ မိူဝ်ႈၼႆႉ ဝၼ်းထီႉ 14 ၼႆႉၼေႃႈ ပဵၼ်ႁိူၼ်းလုင်းၸူဝ်းထုၼ်း ယူႇၼႂ်းပွၵ်ႉ 8 ဝဵင်းၵျွၵ်ႉမႄး။ ၸဝ်ႈၼႃႈတီႈၶဝ် ဢဝ်တိုၵ်းၵူတ်ႇထတ်းတူၺ်းယူႇ ဝႃႈပဵၼ်မူႇလႂ်ၸုမ်းလႂ်ၼႆၼၼ်ႉ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဝၼ်းထီႉ 14 ၵေႃႈပဵၼ်မိူဝ်ႈဝႃးၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၶမ်ႈၶႃႈ မီးၵူၼ်းႁၢႆႉ ဢမ်ႇႁူႉမူႇ ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၵွင်ႈမႃးယိုဝ်းသႂ်ႇတီႈႁိူၼ်းၼႆႉၼေႃႈ ႁူဝ်ပဝ်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ တီႈၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ၶႂ်ႈႁူႉ ယဝ်ႉၵေႃႈ ၶႂ်ႈႁၼ်မိူၼ်ၵၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မႃးယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ဝႃႈလွင်ႈတၢင်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ မီးၵူၼ်းႁၢႆႉ ဢမ်ႇႁူႉမူႇ ဢမ်ႇႁူႉၸုမ်း ဢဝ်ၵွင်ႈၵၢင်ႇ ဢဝ်လၢၵ်ႈၼၢၵ်ႈၵွင်ႈၵၢင်ႇသေလႄႈ မႃးယိုဝ်းသႂ်ႇႁိူၼ်းႁူဝ်ပဝ်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ တီႈၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵူၼ်းႁၢႆႉ ဢမ်ႇႁူႉမူႇ ယဝ်ႉၵေႃႈ ဢမ်ႇႁူႉၸုမ်းၼႆႉၼေႃႈ ႁႃးတေႃႇထိုင်ယၢမ်းလဵဝ်ၼႆႉၵေႃႈ ဢမ်ႇပႆႇလႆႈတူဝ်ၵူၼ်းႁၢႆႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸဝ်ႈယွၼ်းလုမ်ႇတေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၼမ်ၼမ်ၶႃႈ ၼႂ်းပီႈၼွင်ႉတႆးၶႃႈ တီႈသုင်ထွမ်ႇၵၢၼ်ဝၢၼ်ႈၵၢၼ်မိူင်း တေလႆႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵႂႃႇၸွမ်းၵၼ်ၼမ်ၼမ်ၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။